မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈၶဝ်တေမႃးတွပ်ႇပၼ် ပီႈၼွင်ႉဢူၺ်းၵေႃႉၶႃႈၼႆႉၶႃႈၼႃႇ။ မိူဝ်ႈၼႆႉၵေႃႈ တေမီးယူႇသွင်ၶေႃႈၼႆႉၶႃႈ။ ၼိုင်ႈၵေႃႈ လွင်ႈသိုဝ်ႉလူတ်ႉ၊ သွင်ၵေႃႈ လွင်ႈတီႈလိၼ်ၼႆႉၶႃႈၼႃႇ။ မိူင်းထႆးၼႆႉ ပေႃးဝႃႈႁဝ်းၶႃႈ ဢမ်ႇမီးဝႂ်ၶပ်းၶီႇ ဢမ်ႇမီးလၢႆႇသႅၼ်ႇမဝ်းၼႆႉၶႃႈၼႃႇ၊ သင်ပဵၼ်မိူင်းမႃးမိူင်းတႆးၵေႃႈ တေႁွင်ႉၸိူင်ႉၼၼ်ၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈဢမ်ႇမီးၼႆ ႁဝ်းၶႃႈသိုဝ်ႉလူတ်ႉသိုဝ်ႉၵႃးဢမ်ႇလႆႈၼႆႉၶႃႈၼႃႇ။ သင်ဝႃႈႁဝ်းၶႃႈဢမ်ႇမီးယဝ်ႉ သမ်ႉၶႂ်ႈသိုဝ်ႉယူႇတႄႉတႄႉၼႆၸိုင်ၼႆ ႁဝ်းၶႃႈတေလႆႈၵႂႃႇႁႃၵူၼ်းဢၼ်မီးဝႂ်ၶပ်းၶီႇ ဢၼ်မီးလၢႆႇသႅၼ်ႇမဝ်း ဢၼ်ပဵၼ်ပီႈၼွင်ႉဢူၺ်းၵေႃႉႁဝ်းၶႃႈ ဢၼ်ယုမ်ႇၸႂ်လႆႈတႄႉတႄႉၼၼ်ႉ မႃးၵမ်ႉပၼ်ႁဝ်း မႃးသိုဝ်ႉပၼ်ႁဝ်းၼႆၶႃႈၼႃႇ။ ယွၼ်ႉပိူဝ်ႈဥၵ်ႉၸႃႇငိုၼ်းၶမ်းသေလႄႈၼႆ ႁဵတ်းႁႂ်ႈႁဝ်းၶႃႈပီႈၼွင်ႉဢူၺ်းၵေႃႉ လႆႈၽိတ်းပိူင်ႈၵၼ်တင်းၼမ်တင်းလၢႆတႄႉတႄႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဢၼ်တေမႃးၵမ်ႉပၼ်ႁဝ်းၼၼ်ႉၼႆ ႁဝ်းၶႃႈထုၵ်ႇလီလႆႈတူၺ်းၵူၼ်းလီလီၼႆၶႃႈၼႃႇ။ လွင်ႈတီႈလိၼ်ၵေႃႈ မိူၼ်ၵၼ်ၼႆၶႃႈ။ ပေႃးဝႃႈႁဝ်းၶႃႈဢမ်ႇမီးဝႂ်ပဵၼ်ၵူၼ်းမိူင်းထႆး ႁဝ်းၶႃႈသိုဝ်ႉဢမ်ႇလႆႈၼႆၶႃႈၼႃႇ။ သင်ဝႃႈႁဝ်းၶႃႈၶႂ်ႈသိုဝ်ႉယူႇတႄႉတႄႉၼႆ တေလႆႈႁႃပီႈၼွင်ႉဢူၺ်းၵေႃႉႁဝ်းၶႃႈ ဢၼ်မီးဝႂ်မိူင်းထႆး ပဵၼ်ၵူၼ်းမိူင်းထႆးၼၼ်ႉ သိုဝ်ႉပၼ်ႁဝ်းၼႆၶႃႈ။ ဢၼ်ပဵၼ်လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ ဢၼ်မီးဝႂ်မိူင်းထႆး ဢၼ်လႆႈဝႂ်ပဵၼ်ၵူၼ်းမိူင်းထႆးၼၼ်ႉၼႆၵေႃႈ မီးယူႇတင်းၼမ်တင်းလၢႆၼႆၶႃႈၼႃႇ။ ယွၼ်ႉပိူဝ်ႈဥၵ်ႉၸႃႇငိုၼ်းၶမ်းလႄႈၼႆ ႁဵတ်းႁႂ်ႈႁဝ်းၶႃႈပီႈၼွင်ႉလႆႈတႅၵ်ႇယၢႆႈၵၼ်မီးတင်းၼမ်ၼႆၶႃႈ။ ဢၼ်ပဵၼ်ႁဝ်းၶႃႈပဵၼ်ပီႈၼွင်ႉၼင်ႇၵၼ် ဢၼ်ဢမ်ႇယုမ်ႇၸႂ်လႆႈၵေႃႈယင်းမီးၼႆၶႃႈၼႃႇ။ ဢၼ်ႁဝ်းၶႃႈပဵၼ်ဢူၺ်းၵေႃႉၵၼ် ဢၼ်ယုမ်ႇၸႂ်လႆႈၵေႃႈမီးယူႇၼႆၶႃႈၼႃႇ။ တႄႇဢၼ်ႁဝ်းၶႃႈပဵၼ်ပီႈၼွင်ႉၵၼ် ဢၼ်ယုမ်ႇၸႂ်လႆႈၵေႃႈမီးယူႇၼႆၶႃႈၼႃႇ။ ယွၼ်ႉပိူဝ်ႈၼၼ် ႁဝ်းၶႃႈတွင်ႈတူၺ်းလီလီၼႆၶႃႈ၊ တွင်ႈတူၺ်းၵူၼ်းလီလီ တီႈဢၼ်ၵမ်ႉပၼ်ႁဝ်းၼၼ်ႉၼႆ။ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၸိုဝ်ႈႁဝ်းလႄႈ သင်ဝႃႈႁဝ်းၶႃႈဢဝ်ၸိုဝ်ႈပိူၼ်ႈၵမ်ႉၼႆ ၶဝ်ၸၢင်ႈဢဝ်ဝႂ်တီႈလိၼ်ၼၼ်ႉၼႆၶႃႈၼႃႇ ၵႂႃႇၵမ်ႉတီႈပၼ်ႇတီႈထၼႃးၶၢၼ်းသေ ဢဝ်ငိုၼ်းၼႆၶႃႈၼႃႇ၊ ၼင်ႇၵေႃႈၶၢႆၵိၼ်ပႅတ်ႈ ၸိူဝ်းၼႆႉၵေႃႈ ၸၢင်ႈႁဵတ်းလႆႈၼႆၶႃႈ။ ပေႃးဝႃႈမၼ်းဢမ်ႇၸႂ်ႈၸိုဝ်ႈႁဝ်းၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈၼႆ ၽၢၵ်ႇထိုင်ပီႈၼွင်ႉႁဝ်းၶႃႈၼႆ လီၽၢင်ႉၼႆၶႃႈ၊ လီၽၢင်ႉသင်ၶေႃႈထတ်းသၢင်ၼႆၶႃႈၼႃႇ၊ လီလႆႈဝူၼ်ႉတၢင်းၼႃႈသေ ႁဵတ်းၵႂႃႇၼႆၶႃႈ။ တႄႇဝႃႈ ၵေႃႈႁဝ်းၶႃႈ ၶႂ်ႈလႆႈသေ ၶႂ်ႈလႆႈၸိူင်ႉႁိုဝ်ၵေႃႈ ႁဵတ်းၵႂႃႇၸိူင်ႉၼၼ်ၼၼ်ႉၼႆ ၸၢင်ႈဝၢႆးလိုၼ်းမႃးၽိတ်းပိူင်ႈၼႆၶႃႈၼႃႇ။ မိူၼ်ၼင်ႇႁဝ်းၶႃႈ လႆႈႁၼ်မႃး သိုဝ်ႈၼႃႈတၼ်းတႃၼႆႉၵေႃႈၼႆ လွင်ႈဢုၵ်ႉၸႃႇငိုၼ်းၶမ်းၸိူဝ်းၼႆႉၶႃႈၼႃႇ ႁဵတ်းႁႂ်ႈလႆႈၽိတ်းမေႃးၵၼ်တင်းၼမ်တင်းလၢႆၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈၼႆ ပၼ်ႁႃတေၸၢင်ႈပေႃႇမႃးၼႆၶႃႈၼႃႇ။ ထႅင်ႈၼိုင်ႈ တီႈလိၼ်မိူင်းထႆးၼႆႉ မၼ်းတေမီးယူႇလၢႆမဵဝ်းၼႆၶႃႈ။ ၼိုင်ႈ ဢၼ်ႁဝ်းၶႃႈသိုဝ်ႉသေပဵၼ်ၸဝ်ႈၶွင်လႆႈၼႆၶႃႈ။ သွင်ၵေႃႈ ဢၼ်ပဵၼ်လူင်ပွင်ၸိုင်ႈၶဝ်ပၼ် ၶႄႈပၼ်ၵိၼ်ၵူၺ်း ပၼ်ႁဵတ်းၵိၼ်ၼိူဝ်မၼ်းၵူၺ်းၼႆၶႃႈၼႃႇ၊ ၽုၵ်ႇသွမ်ႈႁႂ်ႈႁဵတ်းၵိၼ်ၼိူဝ်မၼ်းၵူၺ်းၼႆၶႃႈ။ ၸိူင်ႉၼၼ်ၵေႃႈမီးၼႆၶႃႈ။ လႄႈထႅင်ႈ မီးထႅင်ႈတင်းၼမ်ၼႆၶႃႈၼႃႇ။ သင်ဝႃႈၶဝ်မီးၶၢဝ်းယၢမ်း သင်ဝႃႈၶဝ် ဝႆႉၵေႃႈ ၶဝ်ၶႂ်ႈႁူႉၼႆၵေႃႈ ထၢမ်မႃးလႆႈယူႇၶႃႈ။ ၶဝ်တေၵႂႃႇတီႇၾႅၼ်ႉသေ ၶိုၼ်းမႃးတွပ်ႇပၼ်ၼႆၶႃႈ။ မႂ်ႇသုင်ၶႃႈ။